ပေႃးပဵၼ်သိုၵ်းၼႆႉ တေလႆႈႁၢႆႉဢိူဝ်ႈ တေလႆႈမိူၵ်ႈဢိူဝ်ႈ တေလႆႈလိူင်ႇဢိူဝ်ႈ ၼႆၶႃႈႁႃႉ ပီႈၼွင်ႉတႆးၵေႃႉတႆးသဵဝ်ႇၶဝ်ဝႃႈ။ ၵဵဝ်ႇၵပ်းလွင်ႈတၢင်းႁၼ်ထိုင်ၶွမ်းမႅၼ်ႉၼႆႉၶႃႈၼေႃႈ ၶဝ်ၵေႃႈဢမ်ႇတေႃႇတေႃႇတေဢဝ်ၶိုၼ်ႈၼိုင်ႈပွၵ်ႈ လႄႈဢၼ်ၼႆႉမၼ်းလီသူၼ်ၸႂ်ၶႃႈၼေႃႈ။ ၼႆႉပဵၼ်တၢင်းၽိတ်းပီႈဢၢႆႈၶဝ်ႁႃႉ ၼႆတႄႉၵေႃႈဢမ်ႇၸႂ်ႈၶႃႈၼႃႇ။ ၵေႃႈတၢင်းႁၼ်ထိုင်ၵူၼ်းႁဝ်းၵေႃႉၼိုင်ႈလႄႈၵေႃႉၼိုင်ႈၼၼ်ႉၶႃႈၼေႃႈ။ ၵဵဝ်ႇၵပ်းလွင်ႈဝီႇတီႇဢူဝ်ႇ ဢၼ်ၶဝ်လူင်းၵႂႃႇမိူဝ်ႈဝႃး လွင်ႈဢၼ်တပ်ႉသိုၵ်းၵူၼ်းမိူင်းၶဝ် ဢဝ်တၢႆပႃႈၵေႃႉၼိုင်ႈၼၼ်ႉၶႃႈၼေႃႈ။ ပီႈၼွင်ႉတႆးၵေႃႉတႆးသဵဝ်ႇၶဝ်ၵေႃႈ တေႁၼ်ၵၼ်ၽႂ်မၼ်းယူႇၼၼ်ႉၶႃႈၼႃႇ။ ၵမ်းၼႆႉသမ်ႉ ဝၼ်းမိူဝ်ႈၼႆႉ ၶႂ်ႈမႃးလၢတ်ႈလွင်ႈ သိုၵ်းပွင်ႇဝႃႈသင် သိုၵ်းမီးမႃးပိူဝ်ႈတႃႇသင် ၸိူင်ႉၼႆၶႃႈၼေႃႈ။ ဝၼ်းမိူဝ်ႈၼႆႉ ႁဝ်းၶႃႈမႃးဢုပ်ႇၵၼ်ဢိတ်းၼိုင်ႈ လႄႈတၢင်းႁၼ်ထိုင်ပီႈၼွင်ႉၶဝ် မီးၸိူင်ႉႁိုဝ်ၼႆၵေႃႈ ပၼ်ဝႆႉတၢင်းႁၼ်ထိုင်သူၸဝ်ႈဝႆႉလႆႈယူႇၶႃႈၼေႃႈ။ ပေႃးၶဝ်လဝ်ႈလၢတ်ႈၵႂႃႇယဝ်ႉ ၸိူင်ႉႁိုဝ်လႃႇၼႆ ၵႃႈၵွၼ်ႇပူၼ်ႉမႃး ဢမ်ႇဝႃႈတပ်ႉသိုၵ်းၸၢဝ်းၶိူဝ်းတႆးဝႆႉ ၸၢဝ်းၶိူဝ်းလၢႆလၢႆၸၢဝ်းၶိူဝ်း ၼႂ်းမိူင်းႁူမ်ႈတုမ်မိူင်းမၢၼ်ႈၼႆႉ တိုၵ်းတေႃးတပ်ႉသိုၵ်းမၢၼ်ႈမႃး ပီယၢဝ်းၶၢဝ်းႁိုင် ဢမ်ႇတွၼ်ႉဢွင်ႇမၢၼ်မႃးလႆႈသေပွၵ်ႈသေဢမ်ႇၵႃး ႁဵတ်းႁႂ်ႈၵၢၼ်လုၵ်ႉၽိုၼ်ႉယိုတ်ႈယၢဝ်းၶၢဝ်းၵႆ တႄႉတႄႉဝႃႈဝႃႈ မၼ်းၵေႃႈၵဵဝ်ႇၶွင်ႈ လႄႈမၼ်းၵေႃႈပဵၼ်ယွၼ်ႉတၢင်းႁၼ်ထိုင်ၸိူင်ႉၼႆ ၸိူင်ႉၼင်ႇၼႆ လႄႈမီးၵူၼ်းဝူၼ်ႉႁၼ်ထိုင်ၸိူင်ႉၼင်ႇ ၼႂ်းၶွမ်းမႅၼ်ႉဢၼ်ၼႆႉသေယဝ်ႉလႄႈၼႆ ၵႂႃႇႁဵတ်းသၢင်ႈတႄႉ ပေႃးပဵၼ်သိုၵ်းၼႆႉ တေလႆႈမၢင်ၸိူင်ႉၼႆ ထိုဝ်ၶေႃးၵႆႇၼႄလိင်း ဢဝ်တၢႆၼႆ ၵၢၼ်ထတ်းသၢင်ၼေႃႈၼၼ်ႉ ဝႆႉပႃႈလိုၼ်းပႃႈလင် ဢမ်ႇတွၼ်ႉဝႆႉလမ်ႇလွင်ႈတႄႉတႄႉဝႃႈ။ ပေႃးဝႃႈမၼ်းမႅၼ်ႈၶိုၼ်ႈမႃးဢိတ်းၼိုင်ႈ မၼ်းၽိတ်း ၽိတ်းတႄႉ ၽိတ်းတႄႉ ႁူႉသိမ်းၸရၢင်းပႅတ်ႈတႄႉတႄႉၼႆ ႁဵတ်းၼႆမႃးၶိုၵ်ႉၶိုၵ်ႉၶႃႈၼေႃႈ။ ၵႃႈၵွၼ်ႇပူၼ်ႉမႃး ၼႂ်းတပ်ႉသိုၵ်းတႆးႁဝ်းၵေႃႈ ယၢမ်ႈငိၼ်းၶႃႈၼႃႇ။ ပေႃးဝႃႈၵႂႃႇထၢမ်လုၵ်ႈယိင်းၼၢင်းသၢဝ်ပိူၼ်ႈၼႆၼႆ ဢဝ်မၢၵ်ႇၵွင်ႈလႄႈတင်း ဢဝ်ငိုၼ်းၼႆႉ ၵႂႃႇထၢမ်ဢဝ်ၶႃႈၼေႃႈ။ ပေႃးဝႃႈၵႂႃႇထၢမ်ၼႆ တေဢဝ်ဢၼ်လႂ်ၼႆ တင်းၼမ်တင်းဢေႇ ပေႃႈမႄႈၽၢႆႇၽူႈယိင်းၵေႃႈ ၵႃႈလႆႈလိူၵ်ႈငိုၼ်းငႆႈၶႃႈၼေႃႈ။ တေလိူၵ်ႈႁဵတ်းသင်ၶႃႈၼႃႇ မၢၵ်ႇၵွင်ႈ ၵျိူၵ်ႈသေ ဢမ်ႇၵျိူၵ်ႈသေၵေႃႈယဝ်ႉ ၵႃႈလႆႈပၼ်ၼႃႇ လုၵ်ႈယိင်းၼၢင်းသၢဝ်ၵႂႃႇ ပေႃးၶဝ်ၶႂ်ႈလႆႈၶႃႈၼႃႇ။ ဢၼ်ၼႆႉႁဝ်းၶႃႈယၢမ်ႈငိၼ်းမႃးလႄႈ မၼ်းၵေႃႈပဵၼ်မႃးတႄႉ ပီႈၸဝ်ႈမႃးႁဝ်းၶႃႈ ဢမ်ႇတၼ်းၶိုတ်းသေတႃႉၵေႃႈ ပၢၼ်မၼ်းၼၼ်ႉၶႃႈၼေႃႈ။ တႄႉတႄႉၵေႃႈၼႆႉ ပၢၼ်ၼႆႉတႄႉ ၶႄႇၽဝ်ႇတဵမ်မီးယဝ်ႉ။ သိုၵ်းဢၼ်ဝႃႈၼႆႉၼႆႉ မၼ်းပွင်ႇဝႃႈ တႃႇၵႅတ်ႇၶႄႁႄႉၵင်ႈပၼ်ၽေးၶဵၼ် ပေႃႈမႄႈၵူၼ်းမိူင်း မိူၼ်တင်းႁူဝ်ႉ ပေႃးဝႃႈဢမ်ႇမီးႁူဝ်ႉ ၽႂ်ၶႂ်ႈမႃးႁဵတ်းသၢင်ႈၸိူင်ႉႁိုဝ် ၼႂ်းလႅၼ်လိၼ် ၼႂ်းသူၼ်ႁဝ်းၸိူင်ႉႁိုဝ်ၵေႃႈ မၼ်းလႆႈၼၼ်ႉၶႃႈၼေႃႈ။ ယွၼ်ႉၼၼ် သိုၵ်းဢၼ်ဝႃႈၼႆႉ တႃႇၵႅတ်ႇၶႄႁႄႉၵင်ႈ ယိပ်းၵွင်ႈယိပ်းၵၢင်ႇသေယဝ်ႉၼႆႉ ယိပ်းလႅဝ်းယိပ်းလၢပ်ႇသေယဝ်ႉ ဢမ်ႇၵႅတ်ႇၶႄႁႄႉၵင်ႈပၼ်ၵူၼ်းမိူင်း ပေႉၵိၼ်ၼိၵ်ႈၸၢၵ်ႈငႅၼ်းသေၵူၼ်းမိူင်း ဢဝ်တၢႆၵူၼ်းမိူင်း ၼင်ႇႁႃႉႁႃႉၸႃႉၸႃႉ ၼင်ႇမိူၵ်ႈမိူၵ်ႈလိူင်ႇလိူင်ႇ လၵ်ႉလၵ်ႉၸူၼ်ၸူၼ်ၵူၼ်းမိူင်းၼႆႉ ပိူၼ်ႈႁွင်ႉသိုၵ်း ပိူၼ်ႈႁွင်ႉၸူၼ်ၼႆၶႃႈၼေႃႈ။ ၸူၼ်ယိပ်းၵွင်ႈၼႆၶႃႈၼေႃႈ။ သိုၵ်းတႃႇတေယူႇလႆႈၶၢဝ်းယၢဝ်းလႄႈၶၢဝ်းၵႆၼႆႉၼႆႉ တေလႆႈမီးလၢႆလၢႆလွင်ႈလၢႆလၢႆတၢင်း မိူၼ်ၸိူင်ႉၼင်ႇ လဝ်ႈလၢႆးသူၼ်းတုင်ၵူၼ်းမိူင်းၶႃႈၼေႃႈ။ ၵူၼ်းပဵၼ်ၸႂ်ပိူၼ်ႈ ၼင်ႇႁိုဝ်တေမႃးပဵၼ်ၸႂ်ႁဝ်း ႁဝ်းတေလႆႈသူၼ်းတုမ်။ ၵူၼ်းဢၼ်ပဵၼ်ၸႂ်ႁဝ်းဝႆႉယူႇၼၼ်ႉၼႆႉ ၼင်ႇႁိုဝ်တေသိုပ်ႇပၼ်ႁႅင်းႁဝ်းၵႂႃႇၶၢဝ်းတၢင်းၵႆ လႄႈ ႁၵ်ႉႁွမ်ႁဝ်းၵႂႃႇၶၢဝ်းတၢင်းၼႃႈ ၶၢဝ်းယၢဝ်းၼၼ်ႉၼႆႉ ႁဝ်းၵေႃႈထုၵ်ႇလီလႆႈႁဵတ်းသၢင်ႈ ထုၵ်ႇလီလႆႈသူၼ်းတုမ်။ ထႅင်ႈလွင်ႈၼိုင်ႈတၢင်းၼိုင်ႈၵေႃႈ ၵူၼ်းဢၼ်ဢမ်ႇပဵၼ်ၸႂ်ၽၢႆႇၽႂ် ၽၢႆႇပိူၼ်ႈၵေႃႈဢမ်ႇပဵၼ် ၽၢႆႇႁဝ်းၵေႃႈဢမ်ႇပဵၼ် ႁဝ်းၵေႃႈလူဝ်ႇလႆႈၶတ်းၸႂ်ဢဝ်မႃး ႁႂ်ႈမႃးပဵၼ်ၽၢႆႇႁဝ်း။ တီႈတိုၵ်းပတိုၵ်းမၼ်း ႁဝ်းၶတ်းၸႂ်ႁႂ်ႈမႃးပဵၼ်ၽၢႆႇႁဝ်းဢမ်ႇလႆႈသေတႃႉၵေႃႈ ယႃႇႁႂ်ႈမၼ်းၵႂႃႇပၼ်ႁႅင်းၽူႈၶဵၼ်လႄႈ ယႃႇႁႂ်ႈမၼ်းမႃးသုၵ်ႉသၵ်ႉယုင်ႈယၢင်ႈဢူၼ် တီႈဢၼ်ႁဝ်းလူဝ်ႇႁဵတ်းသၢင်ႈၼႃႈၵၢၼ် ၶႂ်ႈဝႃႈၼႆၶႃႈၵႃႈၼေႃႈ။ တပ်ႉသိုၵ်းၼိုင်ႈတပ်ႉသိုၵ်းလႄႈ တပ်ႉၸုမ်းၼိုင်ႈတပ်ႉၸုမ်း ဢၼ်ဝႃႈၼႆႉ မၼ်းလူဝ်ႇလႆႈမီးပိူင်ၸိူင်ႉၼင်ႇၼႆ။ ၶႂ်ႈမၢင်ၸိူင်ႉႁိုဝ်မၢင် ၶႂ်ႈႁဵတ်းၸိူင်ႉႁိုဝ်ႁဵတ်း ဢၼ်ဝႃႈၼၼ်ႉ ဢမ်ႇလႆႈၶႃႈၼေႃႈ။ တပ်ႉသိုၵ်းဢၼ်ဝႃႈၼၼ်ႉ မၼ်းတိုၼ်းဢမ်ႇယူႇယၢဝ်းၶၢဝ်းၵႆလႆႈ။ ဝၼ်းၼိုင်ႈၸဝ်ႉၸဝ်ႉ မၼ်းတိုၼ်းၵွႆမၢၼ်ႇမၢၼ်ႇ။ ၸွမ်းၼင်ႇထုင်းၵႂၢမ်းတႆးႁဝ်းၶႃႈ မီးဝႆႉၼၼ်ႉၶႃႈၼေႃႈ။ ၵူၼ်းမိူင်းမိူၼ်ၼမ်ႉ တပ်ႉသိုၵ်းမိူၼ်ပႃ။ ပေႃးဝႃႈၼႂ်းၼမ်ႉၼႆႉ ပေႃးဝႃႈမၼ်းမီးပႃၵေႃႈ မၼ်းဢမ်ႇလီၵိၼ် မၼ်းဝူၺ်ႇမၼ်းႁၢင်ႈ။ မီးပႃလၢႆလၢႆ ဢမ်ႇမီးၼမ်ႉၼႆၵေႃႈ ပႃၵေႃႈဢမ်ႇယူႇလႆႈ။ ယွၼ်ႉၼၼ် ၵူၺ်ႈပိုင်ႈငၢမ်ႇ ငၢမ်ႇပိုင်ႈၵူၺ်ႈ မၼ်းထုၵ်ႇၸၢင်ႈလႆႈပိုင်ႈဢိင်ၵၼ်လႄႈ ႁူမ်ႈႁွမ်းၵၼ်သေ ႁဵတ်းသၢင်ႈၵႂႃႇတၢင်းၼႃႈၼႆ။ လႄႈတၢင်းႁၼ်ထိုင်ပႅၼ်ႈၼႆႉၵေႃႈ ၵူၼ်းႁဝ်းမၼ်းၵေႃႈတေဢမ်ႇမိူၼ်ၵၼ်ၼၼ်ႉၶႃႈၼေႃႈ။ ယွၼ်ႉဝႃႈ ၵႃႈၵွၼ်ႇပူၼ်ႉမႃး ၸဵမ်မိူဝ်ႈႁဝ်းၶႃႈမီးတပ်ႉသိုၵ်းလုၵ်ႉၽိုၼ်ႉမၢၼ်ႈ ဢမ်ႇတွၼ်ႉႁဵတ်းၼႄ တူဝ်ယၢင်ႇတူဝ်တႅၵ်ႈ လႆႈတီႈၼိူဝ်ၵူၼ်းမိူင်းလႄႈ တႄႇဝႃႈၵူၼ်းမိူင်းႁဝ်းၶႃႈ မိူဝ်ႈၽွင်းယၢမ်းၼႆႉၼႆႉ ဢဝ်ၸႂ်ဢၼ်ဝႃႈ ဢေႃႈ ပေႃးပဵၼ်သိုၵ်းဢၼ်ဝႃႈၼႆႉ လူဝ်ႇလႆႈႁၢႆႉ လူဝ်ႇလႆႈမိူၵ်ႈ လူဝ်ႇလႆႈလိူင်ႇဢိူဝ်ႈ ၼႆၼႆႉ ဢဝ်ၸႂ်ဢၼ်ၼၼ်ႉ မႃးၽင်သႂ်ႇၼႂ်းဢူၵ်းၼႂ်းၸႂ် ၼႂ်းဢွၵ်းၸဝ်ႈၵဝ်ႇမႃးတႃႇသေႇ လႄႈ ယၢမ်ႈႁၼ်ယၢမ်ႈငိၼ်း ၸိူင်ႉၼႆမႃးတႃႇသေႇလႄႈၼႆႉ ဢၼ်ၼႆႉၵေႃႈ မၼ်းၸပ်းၸွမ်းႁွမ်းပႆမႃး ၸဵမ်မိူဝ်ႈမိုၼ်ႇသိုၼ်းၵွၼ်ႇ ၵႃႈလႆႈဝႃႈၼၼ်ၼၼ်ႉၶႃႈၼေႃႈ။ ပီႈၼွင်ႉႁဝ်းၶႃႈလူး ႁၼ်ထိုင်ၸိူင်ႉၼႆၵေႃႈ ပၼ်ဝႆႉတၢင်းႁၼ်ထိုင်သူၸဝ်ႈဝႆႉ တၢင်းတႂ်ႈဝီႇတီႇဢူဝ်ႇၶူဝ်ၼႆႉလႄႈၶႃႈၼေႃႈ။ မႂ်ႇသုင်တင်းမူတ်းတင်းသဵင်ႈၶႃႈ။ ၵဵပ်းသိုပ်ႇပိုၼ်ၽႄႈ ၶႃႈႁဝ်း ယွတ်ႈဢိၼ်း။